မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇမႃး တေႃႇထိုင်ပီ 2022 ၼႆႉ သိုၵ်းမၢၼ်ႈၶတ်းၸႂ်ႁႂ်ႈလုၵ်ႈႁဵၼ်းၶဝ် ၶိုၼ်ႈႁဵၼ်း ၵႃႈၸႂ်ႉၸၢႆႇတႃႇၶိုၼ်ႈၸၼ်ႉၸွမ်ၼႆႉၵေႃႈ သဵင်ႈၼမ်လိူဝ်ၵူႈပီတႄႉတႄႉဝႃႈဝႃႈလႄႈ လုၵ်ႈႁဵၼ်းၶဝ်ထူပ်းတၢင်းယၢပ်ႇၽိုတ်ႇတႃႇၶိုၼ်ႈႁဵၼ်းၼႆၶႃႈ။ ဢေႃႈ ၶၼ်ၵူၼ်းတေႃႈလဵဝ် တင်းမိူဝ်ႈၵွၼ်ႇတႄႉ ၵႂႃႇၵၼ်ႁႅင်းဝႆႉဢေႃႈ။ ယွၼ်ႉၼၼ်ယဝ်ႉဢႃႈ ပီၼႆႉတႄႉ တေၵဵင်ႈၼမ်ႁႂ်ႈၵူႈပီယဝ်ႉၶႃႈ။ တေႃႈလဵဝ်ၵေႃႈ ၵဵင်ႈဝႆႉၼမ်ယဝ်ႉၶႃႈ။ တင်းလႄႇသေ သင်သေ ၶႃႈတႄႉ ပဵၼ်ၵူၼ်းတီႈၵႆႉလႄႇ ၵေႃႈၵဵင်ႈၼမ်ဝႆႉ ၵဵင်ႈၼမ် တေၵဵင်ႈၼမ်သေပိူၼ်ႈၼေႃႈ။ ဢေႃႈ ၵူႈပွၵ်ႈတႄႉ ပေႃးသီႇၵႅတ်ႉၵေႃႈ မၢင်ပွၵ်ႈၵေႃႈ 800 500 1000 ၸိူင်ႉၼၼ်ၵူၺ်းၶႃႈ။ ၵူၺ်းၵႃႈ ပီၼႆႉတႄႉ တေပဵၼ် 1500 2000 ၸိူင်ႉၼၼ်ယဝ်ႉ။ ၵပ်းၼမ်ၼမ်တႄႉ တေပဵၼ်တၢင်းယၢပ်ႇၽိုတ်ႇတႄႉ တေပဵၼ်တီႈငိုၼ်းၶႃႈ။ ယဝ်ႉၵေႃႈ ဢသၢၵ်ႈၵေႃႈ ယႂ်ႇမႃးႁႅင်းဢိတ်း။ ဢူဝ်ႈ ၵူႈပီ တေၵဵင်ႈမွၵ်ႈ 10 ပၢႆ ပီၼႆႉတႄႉ တေၵဵင်ႈယူႇမွၵ်ႈ 20 ပၢႆ ၵႂႃႇၵၼ်ၼိုင်ႈၶိုင်ႈၶႃႈ 50 50% ၼေႃႈၶႃႈ။ ႁဝ်းတေလႆႈၶိုၼ်ႈယူႇလိူၼ်ပၢႆၶႃႈ။ ၼမ်ႉမၼ်းလူတ်ႉတႄႉၵေႃႈ ၶိုၼ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ လူဝ်ႇၶီႇၶႃႈ။ ပေႃးၶိုၼ်ႈၸိုင် ႁဝ်းၵေႃႈသႂ်ႇၸွမ်းၸိူင်ႉၼၼ်။ မိူဝ်ႈႁဝ်းတေမႃးၶိုၼ်ႈၼၼ်ႉတႄႉၵေႃႈ ဝၼ်းၸိူင်ႉဝႃႈ ၵႂႃႇၸူႇသျိၼ်ႇၸိူဝ်းၼႆႉၼႆ တေလႆႈပၼ်မွၵ်ႈ 80000 ၼႆၵူၺ်းဢေႃႈ။ တေႃႈလဵဝ်ၼႆႉ လႆႈပၼ်ပဵၼ် 600 တႃႇၼႆႉ 120,000 ၶႃႈၼႃႇ။ ယဝ်ႉၵေႃႈ ပေႃးဝႃႈ ၵႂႃႇၵိၼ်တၢင်းၼွၵ်ႈ ဝၼ်းၸိူင်ႉဝႃႈ သီႇၸႅတ်ႉၼိုင်ႈပွႆးၼႆၵေႃႈ ပိူၵ်ႇၵူႈပွၵ်ႈ 500 တေႃႈလဵဝ်ၼႆႉ လႆႈပၼ် 2000 ဢေႃႈ။ မၢင်တီႈၼႆႉ ငိၼ်းဝႃႈပဵၼ် 3000 ၵွၼ်ႇၶႃႈ။ ၼိုင်ႈဝၼ်းၼႆႉ ၵႃႈၵိၼ်ၵူၺ်းႁဝ်း ပေႃးဝႃႈၼပ်ႉသွၼ်ႇတူၺ်းၶႃႈၼႃႇ တေမီးယူႇမွၵ်ႈ 20000 ၼႆဢေႃႈ။ ဢၼ်ႁဝ်းၶႃႈယၢမ်ႈသိုဝ်ႉ ဝၼ်းၸိူင်ႉဝႃႈ ၶူဝ်းၶွင်ၸိူဝ်းၼႆႉၶႃႈၼေႃႈ ၵူႈပွၵ်ႈၼႆႉ 800 ၼႆ တေႃႈလဵဝ်ၼႆႉ လႆႈပၼ်မွၵ်ႈ 2000 ၼႆဢေႃႈ။ ၵႂႃႇၸၼ်ႉၸွမ်ၸိူဝ်းၼႆႉၵေႃႈ ဝၼ်းၸိူင်ႉၵႃႈၼမ်ႉမၼ်း ပေႃးဝႃႈသႂ်ႇတဵမ်တဵမ်ၼႆ လႆႈပၼ် 10000 ယဝ်ႉၶႃႈ။ သဵင်ႈၼမ်ၼႃႇၶႃႈ။ ပေႃႈမႄႈတီႈႁိူၼ်းၵေႃႈ ဝၼ်းၸိူင်ႉဝႃႈ လၢတ်ႈမႃးႁႂ်ႈၶျွႆႈတႃႇႁႂ်ႈၸႂ်ႉၵိၼ်ၼၼ်ႉၶႃႈၼႃႇၼေႃႈ။ လိူဝ်သေၵႃႈၸႂ်ႉၸၢႆႇတႃႇၶိုၼ်ႈႁဵၼ်းယဝ်ႉ ၵႃႈၸႂ်ႉၸၢႆႇလွင်ႈယူႇလွင်ႈၵိၼ်ၸိူဝ်းၼႆႉၵေႃႈ ၶိုၼ်ႈမႃးႁႅင်း။ လုၵ်ႈႁဵၼ်းမၢင်ၸိူဝ်းဢမ်ႇပဵၼ်လႆႈလႄႈ လႆႈၵိုတ်းယင်ႉၵၢၼ်ႁဵၼ်းဝႆႉၵေႃႈ မီးတင်းၼမ်ၼႆၶႃႈ။ မိူဝ်ႈဢၢပ်ႈၸၼ်ႉၸွမ်ၼၼ်ႉတႄႉၵေႃႈ လုၵ်ႈႁဵၼ်းမႃးဢၢပ်ႇၼမ်ဢေႃႈ။ မၢင်ၸိူဝ်းၵေႃႈဝႃႈတေမႃးၼႆ ႁႂ်ႈႁႃဝႆႉပၼ်တီႈယူႇၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၶၼ်ၵုၼ်ႇႁမ်ႉၶိုၼ်ႈႁႅင်းၼႃႇၼႆ ၵႃႈၸႂ်ႉၸၢႆႇၵေႃႈႁမ်ႉသဵင်ႈၼမ်။ ယဝ်ႉၵေႃႈ ပေႃႈမႄႈၵေႃႈ မၢင်ၸိူဝ်းတေဢမ်ႇမႃးသူင်ႇၶိုၼ်ႈႁဵၼ်းလႆႈၸိူင်ႉၼၼ်ၵေႃႈ မီးတင်းၼမ်ၶႃႈ။ ႁဵတ်းသင်လႄႈၼႆ ၽႂ်ၵေႃႈဢမ်ႇပဵၼ်ၵၼ်ၼၼ်ႉၶႃႈၼေႃႈ။ တေႃႈလဵဝ်ၼႆႉ ငိုၼ်းၵေႃႈႁမ်ႉႁၢႆယၢပ်ႇ ယဝ်ႉၵေႃႈ ပေႃးဝႃႈၶိုၼ်ႈၵေႃႈၼႆ တီႈဢဵတ်ႇသုတ်းမၼ်းၵေႃႈ တေသဵင်ႈယူႇမွၵ်ႈ 15 သႅၼ်ၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၸဵမ်ၶူးသွၼ်လုၵ်ႈႁဵၼ်း ဢွၼ်ၼႄၵၢင်ၸႂ် ႁဵတ်း CDM ဢမ်ႇၶဝ်ႈၼႂ်းႁူင်းႁဵၼ်း သိုၵ်းမၢၼ်ႈၶဝ်ၶတ်းၸႂ်ပိုၼ်ၽၢဝ်ႇ ႁႂ်ႈပိုတ်ႇႁူင်းႁဵၼ်းၵေႃႈ ဢမ်ႇမီးမေႃသွၼ် ၶူးသွၼ်တဵမ်ထူၼ်ႈ။ ၵူၼ်းၼုမ်ႇၸိူဝ်းတႃႇတေၶိုၼ်ႈၸၼ်ႉၸွမ်ၸိူဝ်းၼႆႉၵေႃႈ ၵမ်ႈၽွင်ႈယိပ်းၵွင်ႈၶဝ်ႈထိူၼ်ႇ ၵမ်ႈၽွင်ႈပႆဢွၵ်ႇၼွၵ်ႈမိူင်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။